မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶၢဝ်ႇတင်းသဵင်ႈယူႇၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ဝၢႆးသေထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 တီႈမူႇၸေႊထႅင်ႈယဝ်ႉ ၶႄႇႁၢင်ႈႁႅၼ်း လွင်ႈၵုမ်းၵမ်တီႈလႅၼ်လိၼ် တိူဝ်းလိူဝ်ထႅင်ႈၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2020 ၼၼ်ႉ ယူႇတီႈႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃးထႅင်ႈသီႇၵေႃႉ။ ၼႂ်းၼၼ်ႉသမ်ႉ ပႃးၵူၼ်းတီႈဝဵင်းမူႇၸေႊၼိုင်ႈၵေႃႉၼႆလႄႈ မိူင်းၶႄႇႁၢင်ႈႁႅၼ်း လွင်ႈၵုမ်းၵမ်ၸွမ်းလႅၼ်လိၼ် တိူဝ်းလိူဝ်ထႅင်ႈဝႃႈၼႆၶႃႈ။ တႄႇၸဵမ်မိူဝ်ႈထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းဝဵင်းမူႇၸေႊ ၵေႃႉဢွၼ်တၢင်းသုတ်း မိူဝ်ႈၼႂ်းလိူၼ်ထူၼ်ႈ 4 ပီ 2020 ပူၼ်ႉမႃးၼႆႉသေ မိူင်းၶႄႇ မီးလွင်ႈပိၵ်ႉဢိုတ်းၽၵ်းတူၶၢမ်ႈလႅၼ်လိၼ်မိူင်းၵူႈတီႈတီႈ ႁူမ်ႈပႃးတင်းမိူင်းတႆးမိူင်းၶႄႇသေယဝ်ႉ ၽုၺ်ႇဝႆႉပၼ်ၽၵ်းတူၶၢမ်ႈလႅၼ်လိၼ် ၸိၼ်းသၢၼ်းၸေႃႉတီႈလဵဝ်ၵူၺ်း တႃႇၵႃႉၶၢႆၵုၼ်ႇတေႃႇၵၼ်ဝႃႈၼႆ။ လိူဝ်သေၼၼ်ႉဢမ်ႇၵႃး ႁႂ်ႈၵူၼ်းႁေႃႈၵႃးတၢင်ႇၵုၼ်ႇမိူင်းႁူမ်ႈတုမ်ၶဝ် ၵႂႃႇသိုဝ်ႉၶၢႆၵၼ်တီႈၼိုင်ႈယဝ်ႉ ၶိုၼ်းသိုပ်ႇႁႂ်ႈၵူၼ်းႁေႃႈၵႃး ဢၼ်ပဵၼ်ၵူၼ်းမိူင်းၶႄႇ ႁေႃႈၵႂႃႇသူင်ႇၵုၼ်ႇတီႈၼႂ်းမိူင်းၶႄႇယဝ်ႉ ၶိုၼ်းႁေႃႈဢွၵ်ႇမႃးပၼ်ၶိုၼ်းသေ သင်ဝႃႈၵူၼ်းၵႃႉၶၢႆၵုၼ်ႇလႄႈ ၵူၼ်းႁေႃႈၵႃး ၶႂ်ႈၶဝ်ႈၵႂႃႇၽင်ႇမိူင်းၶႄႇၼႆၵေႃႈ ႁႂ်ႈၵဵပ်းတူဝ်တီႈလႅၼ်လိၼ် တႃႇၶၢဝ်းတၢင်း 14 ဝၼ်းယဝ်ႉ ဢမ်ႇမီးလွင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆၸိုင် ၸင်ႇတေပၼ်ၶႂၢင်ႉၶဝ်ႈၵႂႃႇတၢင်းမိူင်းၶႄႇဝႃႈၼႆၶႃႈ။ ၵူၺ်းၵႃႈဝႃႈ ၵူၼ်းၵေႃႉဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈဝဵင်းမူႇၸေႊ ၵေႃႉဢွၼ်တၢင်းသုတ်း ဢၼ်ထူပ်းႁၼ်မိူဝ်ႈၼႂ်းလိူၼ်ထူၼ်ႈ 4 ပီ 2020 ပူၼ်ႉမႃး ၼၢင်းယိင်းဢႃႇယု 87 ပီၼၼ်ႉ ယူတ်းယႃတူဝ်သေ ၸိုၼ်ႈၶႅၼ်းၶိုၼ်းသေယဝ်ႉ လႆႈလူင်းႁူင်းယႃၵႂႃႇယဝ်ႉတူဝ်ႈလီငၢမ်းယဝ်ႉဝႃႈၼႆ။ ဝၢႆးၼၼ်ႉၵေႃႈ ၶိုၼ်းထူပ်းႁၼ်ထႅင်ႈ ၼၢင်းယိင်းဢၼ်ႁဵတ်းၵၢၼ်ၽၢႆႇပၢႆးယူႇလီ တီႈဝဵင်းမူႇၸေႊ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ထႅင်ႈၼႆလႄႈ ပွၵ်ႈၼႆႉၵေႃႈ ၸဝ်ႈၼႃႈတီႈမိူင်းၶႄႇ ယိုၼ်ႈလိၵ်ႈမႃး ၼႂ်းဝၼ်းထီႉ 3 လိူၼ်ထူၼ်ႈ 6 လိူၼ် 7 မႂ်ႇ 13 ၶမ်ႈၼၼ်ႉဝႃႈ ၶႂ်ႈႁူပ်ႉထူပ်းဢုပ်ႇဢူဝ်းၵၼ်တင်းၸဝ်ႈၼႃႈတီႈဝဵင်းမူႇၸေႊ ၵဵဝ်ႇလူၺ်ႈလွင်ႈၵုမ်းထိင်းၸွမ်းလႅၼ်လိၼ်သွင်ၽၢၵ်ႇမိူင်းဝႃႈၼႆ။ ၼင်ႇႁိုဝ်ပေႃးတေဢုပ်ႇဢူဝ်းၵၼ်လႆႈၼၼ်ႉၼႆၵေႃႈ ၽူႈမီးပုၼ်ႈၽွၼ်းတင်းသွင်ၽၢႆႇ တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၼႂ်းဢမ်ႇႁိုင်သင်ၼႆႉယူႇဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 လိူၼ် 7 မႂ်ႇ 12 ၶမ်ႈၼၼ်ႉၼႆၵေႃႈ ၸဝ်ႈၼႃႈတီႈမိူင်းၶႄႇ လွႆးဢၢပ်ႈပၼ် ၽူႈမီးပုၼ်ႈၽွၼ်းဝဵင်းမူႇၸေႊ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ယွၼ်ႉပိူဝ်ႈလွင်ႈပၢတ်ႉသပွတ်ႉ ဝီႇသႃႇ ဢႃႇယုမူတ်းသေ ၸိူဝ်းထုၵ်ႇတီႉၺွပ်းဢဝ်တၢမ်ႇတၢင်းၽိတ်းဝႆႉ 100 ၵေႃႉဝႃႈၼႆ။ ၼႂ်းၼၼ်ႉ မီးၸၢႆး 97 ၵေႃႉ ယိင်းသၢမ်ၵေႃႉသေ ၸိူဝ်းၶဝ်တင်းမူတ်း လႆႈၵူတ်ႇထတ်းတူၺ်း ပၢႆးယူႇလီၶႅမ်ႉလႅပ်ႈယဝ်ႉလႄႈ ၸင်ႇလႆႈၶိုၼ်းလွႆးဢၢပ်ႈပၼ် ၽူႈမီးပုၼ်ႈၽွၼ်း တီႈဝဵင်းမူႇၸေႊၵႂႃႇဝႃႈၼႆၶႃႈ။ ၸူဝ်ႈၽွင်းယၢမ်းၼႆႉၼႆၵေႃႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ဢၼ်ၵႂႃႇႁဵတ်းၵၢၼ်တီႈမိူင်းၶႄႇ ဢွၼ်ၵၼ်ပွၵ်ႈမႃးၶိုၼ်း တီႈလၢၼ်ႇၶၢမ်ႈလႅၼ်လိၼ် မိူင်းၶႄႇမိူင်းတႆး တီႈဝဵင်းမူႇၸေႊ ၼိုင်ႈဝၼ်းလႂ် 200 တေႃႇပေႃးထိုင် 300 ၵေႃႉ ၸိူဝ်းၼႆႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ၶႃႈႁဝ်းယိင်းမူႇၶမ်းလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈၵၢင်းလွတ်ႈၽေးၶဵၼ်ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။